မႂ်ႇသုင်ၶႃႈ ၶႃႈၼေႃႈ။ မိူဝ်ႈၼႆႉပဵၼ်ဝၼ်းတုတ်ႉၸိၼ်းၶႃႈၼေႃႈ။ ၶႃႈၶႂ်ႈမႃးယွၼ်းလၢတ်ႈၼႄ ၸႃႉဢၼ်သျႄးမႃးသူင်ႇမႃးပၼ်ၶႃႈတူၺ်း တီႈၼၼ်ႈ ယႃႇပေသျႄး ယႃႇပေသူင်ႇၶႃႈၼေႃႈ။ ၵွပ်ႈပိူဝ်ႈဝႃႈ မၼ်းပဵၼ်ၸိူင်ႉႁိုဝ် ဢၼ်ပိူၼ်ႈပၼ်ငိုၼ်းသူၸဝ်ႈ ၶျႃႉသူးသူၸဝ်ႈ တီႈသူၸဝ်ႈပဵၼ်လုၵ်ႈၼွင်ႉၶဝ် ပဵၼ်ၵူၼ်းႁဵတ်းၵၢၼ်ၶဝ် သူၸဝ်ႈလႆႈငိုၼ်း ၶႃႈၵေႃႈလီၸႂ်ၸွမ်းၶႃႈၼေႃႈ။ ငိုၼ်းၼႆႉ ၽႂ်ၵေႃႈလႆႈ ၽႂ်ၵေႃႈလီၸႂ်ၶႃႈၼေႃႈ။ ပေႃးလႆႈငိုၼ်းၶႃႈၼေႃႈ ၸူမ်းၶႃႈၼေႃႈ။ ၶႃႈၵေႃႈၸူမ်းၶႃႈ ပေႃးလႆႈ။ တႄႉယႃႇပေၵႂႃႇသႂ်ႇၶူဝ်းပိူၼ်ႈ လဵၼ်းလဵၼ်းလၢႆးလၢႆး လိူင်လိူင်လႅင်လႅင် လူင်းမႃးပဵၼ်ထၢၼ်ႇၼၼ်ႉၶႃႈ။ ဝၼ်းၼႆႉမၼ်းပဵၼ်ဝၼ်းတုတ်ႉၸိၼ်းၼႆႉ မၼ်းပဵၼ်ဝၼ်းဢီႈသင်ၵပ်းတႆးႁဝ်းၼႆ ၸွင်ႇသူၸဝ်ႈႁူႉၶႃႈႁိုဝ်။ ၸႃႉဢၼ်ႁူႉၵေႃႈႁူႉၶႃႈၼေႃႈ၊ ၸႃႉဢၼ်ဢမ်ႇႁူႉၵေႃႈဢမ်ႇႁူႉၶႃႈ။ မၼ်းပဵၼ်ဝၼ်းဢၼ်ၶႄႇၶဝ် တႅပ်းႁူဝ် ၶုၼ်ယီႈၵႂၢႆးၶမ်း တႆးႁဝ်းၶႃႈၼေႃႈ။ လႅဝ်ႉ လိုပ်ႈႁေႃႈဝိၺိၺ်ႇၶႂၼ်ငဝ်း ၶုၼ်ယီႈၵႂၢႆးၶမ်းသေ ယႃႇပေႁႂ်ႈလႆႈၽုတ်း ယႃႇပေႁႂ်ႈလႆႈၵိူတ်ႇထႅင်ႈၼႂ်းမိူင်းၵူၼ်း ၼႆၶႃႈၼေႃႈ။ ဝၼ်းတုတ်ႉၸိၼ်းၼႆႉ မၼ်းပဵၼ်ဝၼ်းဢၼ်တႆးႁဝ်းလီၸဵပ်းၸႂ် လီၸႂ်လမ်တႄႉတႄႉၶႃႈ။ ႁဵတ်းသင်လႄႈ သူၸဝ်ႈသမ်ႉ ၵႂႃႇသႂ်ႇၶူဝ်းပိူၼ်ႈ သေလႄႈ လူင်းတၢင်ႇၼိူဝ်ၾဵတ်ႉပုၵ်ႉ တၢင်ႇၼိူဝ်လၢႆး တၢင်ႇၼိူဝ်တိၵ်ႉတွၵ်ႉ သျႄးပၼ်ၵၼ် ပေႃးတဵမ်ဝၢၼ်ႈတဵမ်မိူင်းၶႃႈၼေႃႈ။ ယႃႇပေႁဵတ်းထၢၼ်ႇၼၼ်ႉၶႃႈ။ လႆႈငိုၼ်းလႆႈတွင်းၸူမ်း လီၸႂ်ၵေႃႈလီၸႂ်ၶႃႈလႄႈ ဢမ်ႇဝႃႈၵၼ်ၶႃႈၼေႃႈ။ ၶႃႈဢမ်ႇလႆႈမႃးလႃႇၶႃႈၼႃႈ၊ ၶႃႈဢမ်ႇလႆႈမႃးဝႃႈ၊ ၶႃႈၶႂ်ႈမႃးမွၵ်ႇၼႄဝႃႈ မၼ်းပဵၼ်ဝၼ်းဢၼ်ၶဝ်တတ်းႁူဝ်ၶုၼ်ယီႈၵႂၢႆးၶမ်း ၼႆၶႃႈၼေႃႈ။ ဝၼ်းတုတ်ႉၸိၼ်းဝၼ်းၼႆႉၶႃႈၼေႃႈ။ ၸွႆႈမွၵ်ႇပၼ်ၵၼ်ၽွင်ႈၶႃႈ ၸႃႉဢမ်ႇႁူႉၶႃႈၼေႃႈ။ မႂ်ႇသုင်ၶႃႈ။